မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 12 8 လိူၼ် ပီ 2025 မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းလႆႈပဵၼ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇလၢႆႁူဝ်တေႃႇႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၶၢဝ်ႇလွင်ႈတၢင်းၵၢၼ်မိူင်းၵၢၼ်သိုၵ်းႁဝ်းၶႃႈ ပိူင်ၼိုင်ႈ ယဝ်ႉၵေႃႈ တေမီးၶၢဝ်ႇလီမွင်ၸႂ်ၸွမ်း ၵူၼ်းမိူင်းတႆးႁဝ်းၶႃႈ တီႈၸႄႈဝဵင်းလႃႈသဵဝ်ႈ ဢၼ်ၼၼ်ႉၵေႃႈ တေပဵၼ်ၶၢဝ်ႇဢၼ်မွင်ၸႂ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးလၢတ်ႈလွင်ႈၵၢၼ်သိုၵ်းၵၢၼ်မိူင်း ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢိတ်းၼိုင်ႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈလႆႈႁၼ် လႆႈထတ်းတူၺ်းယူႇ ၼႂ်းဝၼ်းမိူဝ်ႈၼႆႉၼႆႉ ၽၢႆႇ SSPP ၶဝ်ၼႆႉ ႁဵတ်းၵၢၼ်ပၼ်လုၵ်ႈၼွင်ႉတပႄး ပႆႇတဵမ်တီႈ ႁဵတ်းၵၢၼ်ၸွႆႈထႅမ်လုၵ်ႈၼွင်ႉတပႄး ပႆႇတဵမ်တီႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းၶႂ်ႈမႃးတုၵ်းယွၼ်း ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၸဝ်ႈမီးဢႃႇၼႃႇ ဢၼ်တႆးႁဝ်းၶႃႈ ဢၼ်မီးဢႃႇၼႃႇ ၼႂ်းမုၵ်ႉၸုမ်း SSPP တႄႉတႄႉၼၼ်ႉၼႆ တေလႆႈၶတ်းၸႂ်ၶဝ် တေလႆႈၶတ်းၸႂ်ၸိူင်ႉႁိုဝ်လႃႇၼႆ လုၵ်ႈၼွင်ႉတပႄး ဢၼ်ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ ထုၵ်ႇပိူၼ်ႈႁႅမ်တၢႆ ထုၵ်ႇပိူၼ်ႈလူလၢႆ ၵေႃႉၼိုင်ႈယဝ်ႉၵေႃႉၼိုင်ႈ ၸုမ်းၼိုင်ႈယဝ်ႉၸုမ်းၼိုင်ႈ ၸုပ်ႈယိုင်ႈယဝ်ႉၸုပ်ႈၼိုင်ႈ ႁဵတ်းၼႆယူႇတိၵ်းတိၵ်း။ ပိူၼ်ႈႁႅမ်ႁဝ်းတၢႆသမ်ႉ ႁၢႆလၢႆပႅတ်ႈ။ ပေႃးႁဝ်းဢဝ်ပိူၼ်ႈ ယႃႇပေဝႃႈၼႅတ်ႈဢဝ်တၢႆၶႃႈလႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ ႁဝ်းၵႂႃႇတီႉၵႂႃႇတွႆႇပိူၼ်ႈၵူၺ်း ပိူၼ်ႈပေႃးမၢင်ႇႁဝ်းတႄႉ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ သမ်ႉပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼင်ႇၵဝ်ႇ။ ၵူၺ်းၵႃႈ ႁဵတ်းသင်လႄႈ SSPP သမ်ႉဢမ်ႇၵႂႃႇႁဵတ်းႁၢႆႉတေႃႇၽႂ်။ ၵူၺ်းၵႃႈ ဢၼ်မႃးႁဵတ်းႁၢႆႉတေႃႇ SSPP ၼၼ်ႉ သမ်ႉပဵၼ်သိုၵ်းလွႆ သိုၵ်းၶၢင် သိုၵ်းၵူဝ်းၵၢင်ႉ ႁဵတ်းၼႆယူႇတိၵ်းတိၵ်းၼႆ ၵဝ်ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ၽူႈယႂ်ႇၵူၼ်းလူင် ဢၼ်ပဵၼ်တႆးၸႅတ်ႈ ဢၼ်ပဵၼ်တႆးႁၵ်ႉၸိူဝ်ႉႁၵ်ႉၶိူဝ်း လႄႈ ႁၵ်ႉလုၵ်ႈၼွင်ႉတပႄးတႄႉတႄႉၼၼ်ႉ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ တိုၵ်ႉမီးယူႇႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼႆၶႃႈၼႃႈ။ ပေႃးဝႃႈၶႃႈထၢမ်ၸိူင်ႉၼႆ သမ်ႉပဵၼ်တၢင်းၽိတ်းၶႃႈႁဝ်းၼႆ ယွၼ်းၼွမ်းယွၼ်းၵၼ်ႇတေႃးသူၸဝ်ႈ။ ပေႃးႁႄႉၶႃႈ ၵၢၼ်သိုၵ်း ယႃႇပေဢဝ်ႁဵတ်းၼႃႈတိူဝ်ႈႁႃၵိၼ် လွၵ်းလၢႆးပၢႆးမၢၵ်ႈမီးသူၸဝ်ႈၵူၺ်းလႃႈ။ ၵၢၼ်သိုၵ်းဢၼ်မိူဝ်ႈၼႆႉ ၵၢၼ်သိုၵ်းဢၼ်ဝႃႈၼႆႉ မဵဝ်းသိုၵ်းဢၼ်ဝႃႈၼႆႉ လူဝ်ႇလႆႈပိုင်ႈဢိင်ၵူၼ်းမိူင်း၊ ၵူၼ်းမိူင်းဢၼ်ဝႃႈၼႆႉၵေႃႈ လူဝ်ႇလႆႈပိုင်ႈဢိင်သိုၵ်း။ ႁဵတ်းၸိူင်ႉၼႆလႄႈ သွင်ၽင်ႇသွင်ပႃႈၼႆႉၼႆႉ မီးသိုၵ်းလၢႆလၢႆ ဢမ်ႇမီးၵူၼ်းမိူင်းၵေႃႈ မၼ်းယူႇလႆႈ၊ မီးၵူၼ်းမိူင်းလၢႆလၢႆ ဢမ်ႇမီးသိုၵ်းၵေႃႈ ပိူၼ်ႈတေၶီႇၼဵၵ်းတဵၵ်းတဵင် ပေႉၵိၼ်ၼႆၼၼ်ႉ ႁဝ်းၵေႃႈလႆႈႁူႉ။ ၼႂ်းဝၼ်းမိူဝ်ႈၼႆႉ သိုၵ်းႁဝ်းၵေႃႈမီး၊ ၵူၺ်းၵႃႈ ႁဵတ်းသင်လႄႈ ဢၼ်ပဵၼ်ၸၢဝ်းၶိူဝ်းတႆးႁဝ်းၶႃႈ ဢၼ်ပဵၼ်လုၵ်ႈၼွင်ႉတပႄး ဢၼ်ဝႃႈပဵၼ်ၵူၼ်းသိုၵ်းၼႂ်းမုၵ်ႉၸုမ်း SSPP ပဵၼ်ၽူႈၶၢၼ်ပၢၵ်ႇၼႂ်းမုၵ်ႉၸုမ်း SSPP ဢၼ်ပဵၼ်ၵူၼ်းၵမ်ႉထႅမ်ၼႂ်းၸုမ်း SSPP ထုၵ်ႇသိုၵ်းလွႆ သိုၵ်းၶၢင် သိုၵ်းၵူဝ်းၵၢင်ႉၶဝ် လူလၢႆႁႅမ်တၢႆပႅတ်ႈၼႆႉ တေလႆႈတႆႈတဵၼ်းႁေ ယွၼ်းသူးႁႂ်ႈဝိၺိၺ်ႇၶၼ်ငဝ်းၶဝ် ၵႂႃႇႁွတ်ႈတီႈၵတ်းတီႈယဵၼ်ၸိူင်ႉၼၼ်ၵူၺ်းၶႃႈ တေႃႇၸဝ်ႈၶဝ် ႁဵတ်းလႆႈ။ ဢၼ်ၼႆႉပဵၼ်လွင်ႈသင်လႃႇ။ ၵဝ်ၶႃႈပဵၼ်တႆးမႃးၵေႃႉၼိုင်ႈ ဢၼ်သူၸဝ်ႈထတ်းသၢင် ဢၼ်သူၸဝ်ႈၸင်း ဢၼ်သူၸဝ်ႈၶႂ်ႈဢဝ်တၢႆ ဢၼ်သူၸဝ်ႈၶႂ်ႈဢဝ်ၵဝ်ၶႃႈတၢႆၼၼ်ႉတႄႉ ၵဝ်ၶႃႈဢမ်ႇသေလၢႆဢသၢၵ်ႈၼႃႈ၊ ၵဝ်ၶႃႈဢမ်ႇသေလၢႆဢသၢၵ်ႈၶႃႈ။ ၵူၺ်းၵႃႈ ႁဵတ်းသင်လႄႈ သူသမ်ႉဢဝ်ဢသၢၵ်ႈလုၵ်ႈၼွင်ႉတပႄးသူၼၼ်ႉ ၵႂႃႇပႅတ်ႈ ၵႂႃႇပၼ်ပိူၼ်ႈႁႅမ်တၢႆ ဢမ်ႇမီးၵႃႈၶၼ်ၼၼ်ႉ။ ပွင်ႇဝႃႈ ၵူၼ်းလူင်ၼိုင်ႈၵေႃႉၼႆႉ ပၼ်ပိူၼ်ႈႁႅမ်လုၵ်ႈၼွင်ႉတပႄးတၢႆ ဢမ်ႇႁတ်းတၵ်ႉသဵင်ၼၼ်ႉ ဝၼ်းၼိုင်ႈမႃး ပိူၼ်ႈတေယဵပ်ႇၵွၵ်းႁူဝ်ၸဝ်ႈၶဝ်လိၼ်မိူင်းၵွၼ်ႇၶဝ်။ ပိူၼ်ႈတေဢမ်ႇၶုတ်းၶႃႈ၊ ပိူၼ်ႈတေတိုပ်ႉႁူဝ်ၸဝ်ႈလူင်းလိၼ်မိူင်းၵွၼ်ႇၶဝ်ၼႃႈ။ ပေႃးၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈသူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ႁဵတ်းလွၵ်းလၢႆးပၢႆးမၢၵ်ႈမီးလၢႆလၢႆ။ ပေႃးပဵၼ်လုၵ်ႈၸဝ်ႈလုၵ်ႈၶုၼ်ၼႆ ၵိၼ်ယႃႈ သူႇယႃႈ သမ်ႉယႃႈ ႁဵတ်းမိူၵ်ႈႁဵတ်းလိူင်ႇ လူလၢႆၵၼ်ႉၸၼ် လုၵ်ႈယိင်းၼၢင်းသၢဝ်ပိူၼ်ႈ။ တႃသူၸဝ်ႈသမ်ႉမွတ်ႇ တႃသူၸဝ်ႈသမ်ႉမွတ်ႇလိပ်းပႅတ်ႈ ႁဵတ်းၸိူင်ႉၼၼ်။ ပေႃးၵႂႃႇၵၼ်ႉၸၼ်လူလၢႆ လုၵ်ႈသၢဝ်ၼၢင်းယိင်းပိူၼ်ႈသမ်ႉ ဢဝ်ငိုၼ်းဢွၼ်ႇဢိတ်းဢွတ်းသေ ၵႂႃႇၽတ်ႉႁူဝ်ပိူၼ်ႈ။ တေဢဝ်ငိုၼ်းႁႃႉ တေဢဝ်မၢၵ်ႇၵွင်ႈ လွင်ႈဢႃႇၼႃႇၸိူဝ်းၼႆႉ တေလႆႈပႅတ်ႈယဝ်ႉၶႃႈ။ ဢၵျၢင်ႉၼႂ်းမုၵ်ႉၸုမ်း SSPP ၶဝ် ၸိုဝ်ႈသဵင်ဢၼ်ၼဝ်ႈမႃး ပီယၢဝ်းၶၢဝ်းႁိုင်ၼၼ်ႉ ၼင်ႇႁိုဝ်မၼ်းတေလီၶိုၼ်ႈမႃး ဢိတ်းဢိတ်းဢွတ်းဢွတ်းၼၼ်ႉ ၶတ်းၸႂ်ၶႃႈတႄႉ ၸဝ်ႈၶဝ် ၶတ်းၸႂ်ၶႃႈ။ ၸဝ်ႈၼၼ်ႉၸဝ်ႈၼႆႉ ဢၼ်ဝႃႈၼၼ်ႉ ၸဝ်ႈၼႆႉ ပွင်ႇဝႃႈသင်ၼႆ လွင်ႈသူၸဝ်ႈႁူႉၸၵ်းၶႃႈ။ ဢၼ်ပိူၼ်ႈႁွင်ႉသူၸဝ်ႈၼႆႉ ပိူၼ်ႈဢၢၼ်းပိုင်ႈဢိင်ဢႃးၵူဝ်းသူ ႁႄႉၵင်ႈပၼ်ၽေးၶဵၼ်ၵူႈလွင်ႈလွင်ႈ ဢၼ်ပဵၼ်ၸုမ်းသိုၵ်းၸၢဝ်းၶိူဝ်း တေမႃးပေႉၵိၼ်တႆးႁဝ်းၶႃႈၼၼ်ႉလႄႈ ပိူၼ်ႈႁွင်ႉသူၸဝ်ႈ တႃႇတေႁႄႉၵင်ႈပၼ်ဢၼ်ၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းဢမ်ႇၶႂ်ႈႁွင်ႉယဝ်ႉ ၸဝ်ႈၸဝ်ႈ ဢၼ်ဝႃႈၼႆႉ မၼ်းမီးၵႃႈၶၼ်သင်တႃႇၵူၼ်းမိူင်းယဝ်ႉဝႃႈ။ မၼ်းမီးၵႃႈၶၼ်သင်တႃႇၵူၼ်းမိူင်းယဝ်ႉၶႃႈ။ ၵမ်းၼႆႉ ပေႃးၵဝ်ၶႃႈထၢမ်ၸိူင်ႉၼၼ်ၼႆဝႃႈ ႁဵတ်းသင်မၼ်းမီးၵႃႈၶၼ်တႃႇၵူၼ်းမိူင်းလႃႇၼႆ ၼႂ်းဝၼ်းမိူဝ်ႈၼႆႉ သူသမ်ႉႁဵတ်းသင်ပၼ်တႃႇၵူၼ်းမိူင်း။ ဝၼ်းမိူဝ်ႈၼႆႉ သူသမ်ႉႁႄႉၵင်ႈပၼ်ဢီႈသင်တႃႇၵူၼ်းမိူင်း။ ႁဵတ်းသင်ၶႃႈ။ ဢမ်ႇမီး။ ၵွပ်ႈၼၼ်လႄႈ ဢႃႇၼႃႇဢၼ်ယူႇၼႂ်းမိုဝ်းၸူၼ်ၼၼ်ႉ မၼ်းၵေႃႈ တေႁဵတ်းႁိုဝ်ထိုင်ယိူင်းမၢႆလႆႈၶႃႈလႃႇ။ ၵွပ်ႈပိူဝ်ႈဢဝ်ၸီးၵၢၼ်းၸူၼ်မႃးၸႂ်ႉၶႃႈလူး၊ ဢဝ်လွင်ႈမိူၵ်ႈၵႅၵ်ႉၸူၼ်မႃးၸႂ်ႉၶႃႈလူး။ ၸူၼ်ဢၼ်မႃးၼႆႉ တွင်းသူၸဝ်ႈႁူႉတီႈပွင်ႇမၼ်းလႄႈ တင်းတပ်ႉသိုၵ်းလႄႈ တွင်းသူၸဝ်ႈႁူႉတီႈပွင်ႇမၼ်းၶႃႈ။ ၼုင်ႈၶူဝ်းသိုၵ်းႁေႁႃၵိၼ်လႄႈ တင်းဢၼ်ပဵၼ်ၸူၼ်ႁေႁႃၵိၼ်ၼၼ်ႉ မိူၼ်ၵၼ်ၼႆၶႃႈ။ ဢၼ်ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ ဢၼ်ပွင်ႉၶၢင်းဝႃႈ ၸိူင်ႉၼၼ်ၸိူင်ႉၼႆ ႁီးႁီးႁေႃးႁေႃးယူႇၼႆႉ သမ်ႉပွင်ႇဝႃႈႁင် ဢမ်ႇၼၼ် ႁူတၼ် တႃဝွတ်ႇ၊ ဢမ်ႇၼၼ် တႃဝွတ်ႇ ႁူတၼ်။ ဢၼ်ၼႆႉလႄႈ ဢမ်ႇႁၼ်ၸႅင်ႈလႅင်းၶႃႈ တေႃႇမိူင်းတႆးပွတ်းႁွင်ႇၶႃႈ ပဵၼ်ၸိူင်ႉႁိုဝ်။ ၶၢဝ်းၶိင်ႇ ၶိင်ႇၶၢဝ်း တီႈဢၼ်ႁဝ်းၶႃႈလၢတ်ႈၵႂႃႇလၢတ်ႈမႃးၼႆႉၼႆႉ တၢင်းၽိတ်းသမ်ႉမႃးတူၵ်းတီႈၵူၼ်းမိူင်းလွၼ်ႉလွၼ်ႉၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈယဝ်ႉ။ တေၸႃႉၽြႃးမႃႉတေငဝ်ႈ ဢၼ်ႁဝ်းၶႃႈၶႆႈၶိုၼ်းၼၼ်ႉၼႃႇ ၼႂ်းမုၵ်ႉၸုမ်း SSPP ၼႆႉ ပိူၼ်ႈႁႅမ်တၢႆလူလၢႆမႃးလၢႆၵေႃႉယဝ်ႉ။ ပိူၼ်ႈဢဝ်ၶိုၼ်ႈၵႃးပေႃးတႅၵ်ႇၵေႃႈ SSPP ႁဝ်းၶႃႈ ယဵၼ်ၶျႅပ်ႉ။ ပိူၼ်ႈႁႅမ်တၢႆ ပိူၼ်ႈယိုဝ်းတၢႆလွင်ႈ ဢဝ်ပိုတ်ႇတူၵ်းၼမ်ႉမဝ်းၵေႃႈ ယဵၼ်ၶျႅပ်ႉ တႆႈတဵၼ်းပၼ်ႁေ ၼင်ႇႁိုဝ်တေၶိုၼ်ႈႁွတ်ႈမိူင်းၽီ တႃႇတေၶိုၼ်ႈႁွတ်ႈမိူင်းၽီ။ ၵမ်းၼႆႉ တီႈသီႇပေႃႉထႅင်ႈသၢမ်ၵေႃႉ ယဝ်ႉၵေႃႈ တီႈၸႄႈဝဵင်းလႃႈသဵဝ်ႈ ထႅင်ႈၼိုင်ႈၵေႃႉ ပိူၼ်ႈမတ်ႉႁေ ဢဝ်တၢႆပႅတ်ႈတိၵ်းတိၵ်း တႆးႁဝ်းၼႆႉ။ ၵူၺ်းၵႃႈ SSPP သမ်ႉႁဵတ်းၸိူင်ႉႁိုဝ်ၶႃႈ။ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁဵတ်းၸိူင်ႉႁိုဝ်ၶႃႈ။ တေဢဝ်ၼႆႉၵႂႃႇတၢင်းၼႃႈ သိုၵ်းႁၢၼ်ဢွၼ်ႇၼႂ်းမုၵ်ႉၸုမ်း SSPP ႁဝ်းၶႃႈ တေလႆႈပိုင်ႈဢိင်ၸႂ်ယႂ်ႇၸဝ်ႈလႂ် တေလႆႈပိုင်ႈဢိင်ၸဝ်ႈယႂ်ႇ ဢႃးၵူဝ်းၸဝ်ႈလႂ် တေလႆႈမိုၼ်းတႃႁၼ် ၵေႃႉလႂ်ပဵၼ်ၸဝ်ႈပဵၼ်ၶုၼ်သူၶႃႈ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၸၢႆးတႆးဢွၼ်ႇလွႆၶေႃ မၼ်းပေႃးယွမ်းၶၢမ်ႇႁဵတ်း ပႅတ်ႈဢႃႇၼႃႇၵူၼ်းမိူင်းမၼ်းႁေ ယွမ်းၵႂႃႇယူႇၼႂ်းတပ်ႉသိုၵ်းႁေ လၢတ်ႈၶၢဝ်ႇလၢတ်ႈငၢဝ်းပၼ်ၸုမ်း SSPP ၼႆႉ ဢမ်ႇတၢၼ်ႇလီပဵၼ်ၶႃႈဢေႃႈ လွင်ႈၼႆႉ။ ၵမ်းၼႆႉ ဢၼ်ၵဝ်ၶႃႈလႆႈႁၼ် ၽဵတ်ႉပွမ်ၼႂ်းၸုမ်း SSPP ၶဝ်တႅမ်ႈတၢင်ႇဝႃႈ ပေႃးမီးၵူၼ်းတၢႆတႄႉ ၽၢႆႇပုၼ်ႉၼႅတ်ႈလႅၼ်ႈတၢင်ႇ ၼႅတ်ႈလႅၼ်ႈတၢင်ႇဝႃႈ။ ၵူၺ်းၵႃႈ ၵူၼ်းဢၼ်ယူႇၼႂ်းမုၵ်ႉၸုမ်းသူတႄႉတႄႉ တမ်ႉပႆႇဝႆႉၵႃႈၶၼ်လႄႈ တမ်ႉပႆႇဝႆႉ ၶဝ်မီးဢသၢၵ်ႈသၢႆၸႂ်ၵေႃႈယဝ်ႉ ဢမ်ႇမီးဢသၢၵ်ႈသၢႆၸႂ်ယဝ်ႉ ၵူၼ်းႁဝ်းၵႃႈၶၼ်ၼၼ်ႉ မၼ်းတိုၼ်းမိူၼ်ၵၼ်ၵူႈၵေႃႉၶႃႈ။ မိူဝ်ႈၶဝ်မီးဢသၢၵ်ႈသၢႆၸႂ် ၶဝ်ၵေႃႈႁဵတ်းပၼ်တၢမ်မုၵ်ႉၸုမ်း။ ၵမ်းၼႆႉ ထုၵ်ႇပိူၼ်ႈတီႉၺွပ်းလႄႈ ဢဝ်တၢႆၵႂႃႇပႅတ်ႈ ၼႆႉၵေႃႈ တၢႆယွၼ်ႉမုၵ်ႉၸုမ်း။ ၵူၺ်းၵႃႈ မုၵ်ႉၸုမ်းသမ်ႉပၢႆၼႄဝႃႈ ၵူၼ်းဢွၵ်ႇၶၢဝ်ႇမိူင်းထႆးလႄႈ ၵူၼ်းဢွၵ်ႇၶၢဝ်ႇၽၢႆႇ RCSS မိူၼ်ၸိူင်ႉၼင်ႇ ငဝ်းလႅင်းႁုၼ်ႈမႂ်ႇဝႃႈ ငဝ်းလႅင်းႁုၼ်ႈမႂ်ႇဝႃႈ မိူၼ်ၸိူင်ႉၼင်ႇ တႆးလွတ်ႈလႅဝ်းဢႃႈ ၸိူဝ်းၼႆႉ ၼႅတ်ႈတႅမ်ႈတၢင်ႇ ၶၢဝ်ႇၸိူဝ်းၼႆႉ ပဵၼ်ၶၢဝ်ႇပဵၼ်ၵၢင်ၶဝ် မိူၼ်ၸိူင်ႉၼင်ႇ တႆးလွတ်ႈလႅဝ်း မိူၼ်ၸိူင်ႉၼင်ႇ ၸုမ်း ဢီႈသင်ဢႃႈ ငဝ်းလႅင်းႁုၼ်ႈမႂ်ႇၶဝ်ၸိူဝ်းၼႆႉ ပဵၼ်ၶၢဝ်ႇဢၼ်ပဵၼ်ၵၢင်ၶဝ် ၼႃႈ ပဵၼ်ၶၢဝ်ႇဢၼ်ပဵၼ်ၵၢင်ၶႃႈ။ ပေႃးၶႃႈလၢတ်ႈသမ်ႉဝႃႈ ပဵၼ်ၶၢဝ်ႇဢၼ်ပဵၼ်ၵၢင်ၸိူင်ႉႁိုဝ်လႃႇ ဢေႈ ၼႆ ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၽၵ်းၵႃႈၸၢဝ်းၶိူဝ်းလႂ် ၶဝ်ၸဝ်ႈၸိူဝ်းၼႆႉ တိုၼ်းတႅမ်ႈတၢင်ႇၵမ်းသိုဝ်ႈၶႃႈ။ ၽၢႆႇ SSPP Info လူး ဢၼ်ဝႃႈပဵၼ်ၶၢဝ်ႇၼၼ်ႉၶႃႈလူး တေလႆႈၸႂ်ႉၵမ်ႉထႅမ်ၵႂႃႇၸိူင်ႉႁိုဝ် တေလႆႈႁွင်ႉဝႃႈၸိူင်ႉႁိုဝ်ၶႃႈ။ ယၢမ်ႈတႅမ်ႈတၢင်ႇယူႇၼႄ လွင်ႈၵူၼ်းမိူင်းတုၵ်ႉၶ ယၢမ်ႈတႅမ်ႈလၢတ်ႈပၢႆးယူႇၼႄဝႃႈ ၵူၼ်းမိူင်းထုၵ်ႇ သိုၵ်းၸုမ်းၼၼ်ႉ ၸိူဝ်းၼႆႉ ပေႉၵိၼ်လူလၢႆၼၼ်ႉ ယၢမ်ႈတႅမ်ႈတၢင်ႇၼေႃႈၼႆႉ ဢမ်ႇလႆႈယိၼ်းၶႃႈ။ ၶၢဝ်ႇၵူၼ်းႁဝ်းၼႆႉ မၼ်းပိူင်ႈၵၼ်ၶဝ်။ ဢၼ်ႁဵတ်းပၼ်တႃႇၵူၼ်းမိူင်းၸႅတ်ႈၸၢင်ႇလႄႈ ဢၼ်ဢမ်ႇႁဵတ်းပၼ်တႃႇၵူၼ်းမိူင်းၸႅတ်ႈၸၢင်ႇၼၼ်ႉ မၼ်းပိူင်ႈၵၼ်ၶဝ်ၼႃႇ။ ပေႃးၶႃႈမႃးတူၺ်းငဝ်းလၢႆးၸိူင်ႉၼႆ ပေႃးလႆႈၸိုင် ဢၼ်ၼႆႉပွင်ႇဝႃႈ ၼႂ်းမုၵ်ႉၸုမ်း SSPP ၶႃႈၼႆႉ ဢမ်ႇၶႂ်ႈႁၵ်ႉလွင်ႈထုၵ်ႇမႅၼ်ႈ ဢမ်ႇႁၵ်ႉလွင်ႈသိုဝ်ႈသႂ် ဢမ်ႇႁၵ်ႉလွင်ႈၽဵင်ႇပဵင်း ၶႂ်ႈၸႂ်ႉဢႃႇၼႃႇယူႇၼိူဝ်ႁူဝ် ၽၵ်းၵႃႈၵူၼ်းမိူင်းသေ ႁႃၵိၼ်ၸိူင်ႉၼၼ်ၵူၺ်း။ ဢၼ်ၼႆႉ ၸႂ်ႈဢမ်ႇၸႂ်ႈၼႆ ၶိုၼ်းၶွင်ဝူၼ်ႉတူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ SSPP ၼႆႉဝႃႈ ၸုမ်း RCSS လူင်းလၢႆးမိုဝ်းၵိုတ်းတိုၵ်း NCA ၸႃႉဢၼ်ပဵၼ် သူပ်းၶိင်းၵႄႇလႄႈ သူပ်းပူၵၢင်ႉ ဢၼ်ဢမ်ႇႁူႉတီႈတႅမ်ႇတီႈသုင်ၼၼ်ႉ သမ်ႉယူႇၸွမ်းမၢၼ်ႈ သမ်ႉတႅမ်ႈတၢင်ႇၶၢဝ်ႇၽၢႆႇမၢၼ်ႈ ၵမ်ႈပႃႈၼမ်။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈသင်ဢႃႈ၊ ပိူၼ်ႈႁွင်ႉဝႃႈ ၶီႈတိၼ်မၢၼ်ႈႁႃႉ။ ဢၼ်လူင်းလၢႆးမိုဝ်း NCA ၼႆႉ မၢၼ်ႈတပႆႇႁႃတဵတ်းသင်။ ၵူၺ်းၵႃႈ ဢၼ်ဢမ်ႇလူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉတႄႉ ပၼ်လွႆၶဝ်ႁႅမ်တၢႆ၊ ပၼ်ၶၢင်ႁႅမ်တၢႆ၊ ပၼ်ၵူဝ်းၵၢင်ႉလူလၢႆ ဝႃႉၶႅၼ်းၼႃႇ ဢဝ်သိူဝ်ႈၶူဝ်းသိုၵ်းၶူဝ်း SSPP သေသႂ်ႇ ႁႃလမ်းတိုၵ်းတႆးတေႃႇတႆး၊ ႁႃယိုဝ်းတႆးတေႃႇတႆး၊ ႁႃမတ်ႉၵူၼ်းသိုၵ်းၵဝ်ႇ RCSS တီႈၼိုင်ႈယဝ်ႉတီႈၼိုင်ႈ ႁႅမ်တၢႆလူလၢႆ ႁဵတ်းၼႆယူႇတိၵ်းတိၵ်းၼႆ။ ၵူၼ်းမီးဢႃႇၼႃႇ ၼႂ်းမုၵ်ႉၸုမ်း SSPP ၼႆႉ ဢမ်ႇၸႂ်ႈတႆးၸႅတ်ႈၸၢင်ႇၼႆ ႁၼ်တႅၵ်ႇလႅင်းၶႃႈ ၼႂ်းဝၼ်းမိူဝ်ႈၼႆႉ၊ ႁၼ်တႅၵ်ႇလႅင်းလီၼႃႇၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ၊ ႁၼ်တႅၵ်ႇလႅင်းလီၼႃႇယဝ်ႉၶႃႈ။ ယႃႇပေဝႃႈ ဢၢႆႈၼႆႉ မႄႈပီႈမေႃဝၢင်းပိူၼ်ႈၼႃႇ ဢေႈ မႄႈပီႈမေႃသႄႉပိူၼ်ႈၼႃႇၼႆ ၵႂၢမ်းသႄႉဢၼ်ဝႃႈၼၼ်ႉ ပေႃးသူၸဝ်ႈၶိုၼ်းဝူၼ်ႉၶိုၼ်းဝႃႈ လွင်ႈတႄႉမၼ်းပဵၼ်ၸိူင်ႉၼႆ လွင်ႈတႄႉမၼ်းမိူၼ်ၸိူင်ႉၼင်ႇတီႈမၼ်းလၢတ်ႈမႃးၼၼ်ႉ ဢၼ်ၼႆႉဢမ်ႇၸႂ်ႈလွင်ႈတႄႉၼႆ ပၼ်တၢင်းႁၼ်ထိုင်မႃးလႄႈ ၵူၺ်းၵႃႈ တွင်းပၢၼ်ႇ ယႃႇလၢတ်ႈၵႂၢမ်းသင်ၶေႃႈ။ ၼိုင်ႈ ၵဝ်တေၽဵဝ်ႈပႅတ်ႈၸိူဝ်ႉၶိူဝ်းမႂ်း၊ သွင် ၵဝ်တေၽဝ်ပႅတ်ႈႁိူၼ်းမႂ်း။ ၶေႃႈယွၼ်းသွင်ဢၼ်ၼႆႉၵူၺ်းၶႃႈ၊ ယွၼ်းသွင်ၶေႃႈၼႆႉၵူၺ်း ယႃႇပေလၢတ်ႈဢွၵ်ႇသူပ်းမႃး။ ပေႃးၶႂ်ႈပဵၼ်ၵူၼ်းလႅတ်း လၢတ်ႈဢွၵ်ႇသူပ်းမႃး ၵႂၢမ်းသွင်ၶေႃႈၼႆႉ လႆႈဝႃႈပဵၼ်ၵူၼ်းငိူဝ်ႈၸၼ်ႉတႅမ်ႇ ဢမ်ႇမီးဢွၵ်းဢေႃၶႃႈၼႃႇ၊ လႆႈဝႃႈပဵၼ်ၵူၼ်းငိူဝ်ႈၸၼ်ႉတႅမ်ႇ ဢမ်ႇမီးဢွၵ်းဢေႃၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းမုၼ်းမႂ်ႇ မိူဝ်ႈၼႂ်းဝၼ်း ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းမုၼ်းမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ၼၼ်ႉ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇပၢင်သွမ်း PDF တီႈႁိူၼ်းလင်ၼိုင်ႈ ၼႂ်းၸႄႈဝဵင်းသပဵၼ်ႇၵျီး မီးၵူၼ်းတၢႆ 10 ၵေႃႉ မၢတ်ႇၸဵပ်း 40 ပၢႆ။ ဝၼ်းထီႉ 18 လိူၼ် ပီ 2025 ၼေႃႇႁၢၼ် တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ပၢင်သွမ်း ၵူၼ်းၼႂ်းၸုမ်း PDF တီႈႁိူၼ်းလင်ၼိုင်ႈ တီႈၼႂ်းဝၢၼ်ႈလၢၼ်း လေႇၵိတ်ႉ ၼႂ်းၸႄႈဝဵင်းသပဵၼ်ႇၵျီး တိူင်းတႃႈလိူဝ်ႇၼၼ်ႉ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ လႆႈတၢႆထင်တီႈၵႂႃႇ ဢမ်ႇယွမ်း 10 ၵေႃႉလႄႈ ၵူၼ်းဢၼ်လႆႈမၢတ်ႇၸဵပ်းၵႂႃႇ မီးတင်းၼမ်ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 8 လိူၼ်ထီႉ 8 8 လိူၼ် ပီ 2025 ယၢမ်းၵၢင်ၼႂ် 8 မူင်း သိုၵ်းမၢၼ်ႈဢဝ်တရူၼ်းမႃးပွႆႇမၢၵ်ႇသႂ်ႇသေယဝ်ႉ ယၢမ်းၵၢင်ၼႂ် 8 မူင်း 30 မိၼိတ်ႉၼၼ်ႉ ႁိူဝ်းမိၼ်ၵျႅတ်ႉၾၢႆႇတႃႇ ဢၼ်လုၵ်ႉတီႈ ၶူင်ႇႁိူဝ်းမိၼ် ၵၼ်ႇတႃႇဢူး မိၼ်မႃးပွႆႇမၢၵ်ႇလူင် 500 ပွင်ႇ လူင်းသႂ်ႇ ထႅင်ႈသွင်လုၵ်ႈၼႆ ၸုမ်းလုၵ်ႉၽိုၼ်ႉ ဢၼ်တူင်ႉၼိုင်ဝႆႉ ၼႂ်းပိုၼ်ႉတီႈ တီႈၼၼ်ႈ လၢတ်ႈၼႄၼင်ႇၼႆ။ ၸုမ်းလုၵ်ႉၽိုၼ်ႉလၢတ်ႈဝႃႈ မၢၵ်ႇၼႆႉ မႃးပွႆႇသႂ်ႇ တီႈပၢင်သွမ်း ၵူၼ်းသိုၵ်း တီႈၼႂ်းၸုမ်း PDF ဢၼ်ၸတ်းႁဵတ်းတီႈႁိူၼ်းၼၼ်ႉဢေႃႈ။ တီႈၼၼ်ႈၵေႃႈ သမ်ႉမႅၼ်ႈယၢမ်းဢၼ်ၵူၼ်းၵိုၼ်း ၶွၼ်ႇၵၼ်ၼမ် ၸိူင်ႉၼႆဢေႃႈ။ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် မႃးပွႆႇမၢၵ်ႇသႂ်ႇ မႃးပွႆႇမၢၵ်ႇသႂ်ႇ ၵမ်းသိုဝ်ႈလႄႈ ႁဵတ်းႁႂ်ႈမီးၵူၼ်းတၢႆထင်တီႈ 10 ၵေႃႉလႄႈ ၵူၼ်းဢၼ်မၢတ်ႇၸဵပ်း ဢၼ်လီလႆႈမႆႈၸႂ်ၵေႃႈ မီးတင်းၼမ်။ လႆႈႁူႉၶၢဝ်ႇ လႆႈႁူႉၸွမ်းၶၢဝ်ႇတႄႉဝႃႈ ၵူၼ်းမၢတ်ႇၸဵပ်းတင်းမူတ်း မီးၵႂႃႇမွၵ်ႈ 40 ၵေႃႉၼႆ မီးမွၵ်ႈ 40 ၵေႃႉၼႆဢေႃႈ။ တေလႆႈဝႃႈ မၢတ်ႇၸဵပ်းၼမ်တီႈသုတ်း ယွၼ်ႉထုၵ်ႇပွႆႇမၢၵ်ႇသႂ်ႇလႄႈ ႁိူၼ်းယေးလႆႈလႅဝ်ၵႂႃႇႁူၵ်းလင် ၼႆဢေႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 1 8 လိူၼ် ပီ 2025 လႄႈ ၼႂ်းဝၼ်းထီႉ 2 ပူၼ်ႉမႃးၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ဝၢၼ်ႈၶျွင်းတၵီး ၸႄႈဝဵင်းသပိင်ႇၵီးၼၼ်ႉသေ မီးၵူၼ်းလႆႈတၢႆပႅတ်ႇၵေႃႉ ၼႂ်းၼၼ်ႉ လႆႈႁူႉဝႃႈ ပႃးလုၵ်ႈဢွၼ်ႇၼိုင်ႈၵေႃႉ ဝႃႈၼႆယဝ်ႉ။ တီႈဢဝ်ၼႂ်းလိူၼ် 8 ပီ 2025 မႃးတေႃႇထိုင် ၼႂ်းဝၼ်းထီႉ 10 ၼႆႉ ယွၼ်ႉပိူဝ်ႈတပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇၸွမ်းၼႂ်းဝၢၼ်ႈ ၸႄႈဝဵင်းသပိင်ႇၵီးၼၼ်ႉ ဢမ်ႇထၢတ်ႇဢမ်ႇဝၢႆးလႄႈ ႁဵတ်းႁႂ်ႈ ၵူၼ်းၼႂ်းပိုၼ်ႉတီႈ လႆႈလူႉတၢႆ 20 ပၢႆ လႄႈ မၢတ်ႇၸဵပ်း 40 ပၢႆ ၼႆယူႇယဝ်ႉ။ ၼႂ်းဝၼ်းထီႉ 9 လိူၼ်ထီႉ 8 ပီ 2025 ယၢမ်းၶမ်ႈ ၸွမ်ႁွမ် 6 မူင်းၶိုင်ႈ 6 မူင်း 30 မိၼိတ်ႉၼၼ်ႉ မိူဝ်ႈဝႃးၼၼ်ႉ ဝဵင်းမိူင်းၵုတ်ႈ ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉၵေႃႈ လႆႈထုၵ်ႇၺႃးတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇသေ ႁဵတ်းႁႂ်ႈမီးၵူၼ်းတၢႆ ႁႃႈၵေႃႉ ပႃးတင်းသင်ႇၶႃႇၸဝ်ႈၼိုင်ႈတူၼ် ၼႆယူႇယဝ်ႉ။ ပုင်ႇၽၢင်ႁၢင်ႈလႄႈ ၶၢဝ်ႇပိုၼ်ၽႄႈ ငဝ်းလၢႆးႁုၼ်ႈမႂ်ႇ ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ ႁဝ်းၶႃႈမႃးထတ်းတူၺ်းၸွမ်းၵၼ် လွင်ႈငဝ်းလၢႆးၸိူဝ်းဢၼ်ပဵၼ်တႄႉမီးတႄႉယူႇၼႆႉ ႁဝ်းၶႃႈၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇမွင်ၸႂ်ၼႆၶႃႈၼေႃႈ။ တေပဵၼ်ၶၢဝ်ႇမွင်ၸႂ် တီႈၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈတၢင်းပွတ်းႁွင်ႇႁဝ်းၶႃႈၼႆၶႃႈ။ ပေႃႈၵေႃႉၼိုင်ႈ ဢဝ်ယႃႈဢွႆႇၼူ ပၼ်လုၵ်ႈဢွၼ်ႇမၼ်းၵိၼ် ပၼ်လုၵ်ႈဢွၼ်ႇမၼ်း ဢၼ်တိုၵ်ႉၶိုၼ်ႈႁဵၼ်းဝႆႉ တၢႆတင်းသၢမ်ၵေႃႉသေယဝ်ႉ တူဝ်မၼ်းၶိုၼ်းၵိၼ်ယႃႈဢွႆႇၼူတၢႆၸွမ်း။ ဝၼ်းထီႉ 11 8 လိူၼ် ပီ 2025 သိူဝ်ထိူၼ်ႇ တႅမ်ႈတၢင်ႇ သိူဝ်ထိူၼ်ႇ တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ ၶိုၼ်းၵုမ်းၵမ်ဝႆႉၼၼ်ႉ မီးပေႃႈၸႂ်ႁၢႆႉၵေႃႉၼိုင်ႈ ဢဝ်ယႃႈမိူဝ်ႇၼူ လဵင်ႉလုၵ်ႈမၼ်း တၢႆၵႂႃႇတင်းသၢမ်ၵေႃႉသေ မၼ်းၵေႃႈ ၶိုၼ်းၵိၼ်ယႃႈမိူဝ်ႇၼူသေ တၢႆၵႂႃႇၼႆ ၵူၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 18 လိူၼ် ပီ 2025 ယၢမ်းတၢင်းၶမ်ႈ မွၵ်ႈ 4 မူင်း 30 မိၼိတ်ႉ မိူဝ်ႈဝႃးၼႆႉ တီႈၼႂ်းပွၵ်ႉ 7 ဝဵင်းလႃႈသဵဝ်ႈၼၼ်ႉ ၽွင်းမႄႈၸဝ်ႈႁိူၼ်း ဢွၵ်ႇတၢင်းၼွၵ်ႈၼၼ်ႉ ၵေႃႉပဵၼ်ပေႃႈၸဝ်ႈႁိူၼ်း ဢၼ်ယူႇဝႆႉတီႈႁိူၼ်းၼၼ်ႉ ၶိုၼ်းဢဝ်ယႃႈမိူဝ်ႇၼူ လဵင်ႉၶႃႈသၢႆၸႂ်လုၵ်ႈမၼ်း တၢႆၵႂႃႇတင်းမူတ်းယဝ်ႉ။ ဝၢႆးၼၼ်ႉ တူဝ်မၼ်းၵေႃႈ ၶိုၼ်းၵိၼ်ယႃႈမိူဝ်ႇၼူၼၼ်ႉသေ ၶႃႈတူဝ်တၢႆ ၶႃႈတူဝ်တၢႆၵႂႃႇၸွမ်းလုၵ်ႈမၼ်းၼႆယူႇယဝ်ႉ။ ၽွင်းမႄႈလုၵ်ႈဢွၼ်ႇ ဢွၵ်ႇၵႂႃႇတၢင်းၼွၵ်ႈၼၼ်ႉ ပေႃႈၶဝ် ဢဝ်ယႃႈမိူဝ်ႇၼူ လဵင်ႉလုၵ်ႈဢွၼ်ႇတၢႆဢွၼ်တၢင်း ယဝ်ႉၵေႃႈ ပေႃႈၶဝ်ၶိုၼ်းၵိၼ်ယႃႈမိူဝ်ႇသေ တၢႆၵႂႃႇၸွမ်း တေပဵၼ်ၸိူင်ႉၼႆ။ မိူဝ်ႈမေးပွၵ်ႈမႃးၼၼ်ႉ ၸင်ႇလႆႈႁူႉဝႃႈ ၸိူဝ်းၶဝ်ဢမ်ႇမီးသၢႆၸႂ်ယဝ်ႉ။ မိူဝ်ႈဝႃးၼႆႉ ၵႃးတေႃႉသူင်ႇၵုၼ်ႇ ၵူၼ်းပဵၼ် ႁွတ်ႈၽႅဝ်မႃးသေ တေႃႉဢဝ်တူဝ်တၢႆၶဝ်ၵႂႃႇဢေႃႈ။ တေႃႉဢဝ်တူဝ်တၢႆၶဝ်ၵႂႃႇဢေႃႈ။ ၶႃႈဝူၼ်ႉဝႃႈ မၼ်းတေဝူၼ်ႉၼမ် မီးလွင်ႈၶမ်ၸႂ်ၼႃႇ ဢႃးလႃးသေ ႁဵတ်းၵႂႃႇႁိုဝ်။ လုၵ်ႈဢွၼ်ႇၶဝ်ၵေႃႈ တိုၵ်ႉၺႃးမႅၼ်ႈၽွင်း ဢႃႇယုပႆႇ ပၢၼ်လႆႈၶိုၼ်ႈလူင်းႁူင်းႁဵၼ်းဝႆႉၵူၺ်း။ ၵူၼ်းႁိမ်းႁွမ်း ၵမ်ႈၽွင်ႈဝႃႈ ၶဝ်မီးၼီႈၶွတ်ႇဝႆႉၼမ်ၼႃႇ ဝူၼ်ႉၼမ်ၶမ်ၸႂ်သေ ႁဵတ်းၵႂႃႇၸိူင်ႉၼႆၵေႃႈဝႃႈ။ မၢင်ၸိူဝ်းၵေႃႈဝႃႈ ပေႃႈၸဝ်ႈႁိူၼ်း ယွင်ႇယႃႈသေ ႁဵတ်းၵႂႃႇၼႆၵေႃႈဝႃႈ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈလီ ပေႃးဢမ်ႇၸႂ်ႈၼႃႈႁိူၼ်းၶဝ်ၼႆ ၽႂ်တေႁူႉၸွမ်းလႆႈ။ လုၵ်ႈဢွၼ်ႇတႄႉ ဢမ်ႇႁူႉသင် ဢီးလူသေလၢႆ မွင်ၸႂ်ၸွမ်းၼႃႈႁိူၼ်းၶဝ်တႄႉတႄႉၼႆ ၵူၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လုၵ်ႈဢွၼ်ႇသၢမ်ၵေႃႉ ဢၼ်တၢႆၵႂႃႇၼၼ်ႉ ၵေႃႉယႂ်ႇ ဢႃႇယု 12 ပီပၢႆ၊ ၵေႃႉၵၢင် ဢႃႇယုတိုၵ်ႉလႆႈ 10 ပီပၢႆ၊ ၵေႃႉလဵၵ်ႉသမ်ႉ ဢႃႇယုတိုၵ်ႉလႆႈ 8 ပီၵူၺ်း ဝႃႈၼႆ။ လွင်ႈတၢင်းပိူင်ပဵၼ်ၼႆႉ ပဵၼ်ယွၼ်ႉသင်ၼႆၼၼ်ႉ တေႃႈၼင်ႇၵူၼ်းပိုၼ်ႉတီႈ ႁိမ်းႁွမ်းၶဝ်ၵေႃႈ တင်းဢမ်ႇႁူႉလီလီလႄႈ ယူႇတီႈသိုဝ်ႇၶၢဝ်ႇၵေႃႈ လွင်ႈတၢင်းဢၼ်ၼႆႉ ဢမ်ႇၸၢင်ႈမၵ်းမၼ်ႈ ယိုၼ်ႈပၼ်လႆႈတႅတ်ႈတေႃးၶႃႈ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ။ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ၸႂ်ၶေႃးၶူမ်တႄႉတႄႉၶႃႈၼေႃႈ။ ၵူၼ်းႁဝ်းၵူႈၵေႃႉၵေႃႉၼႆၶႃႈ မဵဝ်းဢသၢၵ်ႈသၢႆၸႂ်ၼႆႉ ၽႂ်ၽႂ်ၵေႃႈႁၵ်ႉ ၽႂ်ၽႂ်ၵေႃႈသေလၢႆ။ ၵူၺ်းၵႃႈ သၢႆၸႂ်လႄႈ ဢသၢၵ်ႈၵူၼ်းမိူင်းႁဝ်းၼႆႉ မၼ်းတေပဵၼ်လွင်ႈယႃႈၵေႃႈလီ ပဵၼ်လွင်ႈသင်ၵေႃႈယႃႇ။ ၵူၺ်းၵႃႈ လွင်ႈလုၵ်ႈဢွၼ်ႇၼႆႉ တေလႆႈႁပ်ႉဝူတ်ႈတၢမ်ႇၵႂႃႇၸွမ်းပေႃႈမႄႈၸိူင်ႉၼႆ ဢၼ်ဢမ်ႇႁူႉသင်ၼၼ်ႉၼႆ ၶႃႈႁဝ်းၶႂ်ႈၽၢၵ်ႇလႄႈ ယွၼ်းတွင်းပၼ်သူၸဝ်ႈ ယႃႇႁႂ်ႈလႆႈဝူၼ်ႉထိုင်တီႈၼၼ်ႈသေၵမ်း။ မိူဝ်ႈလဵဝ် ႁဝ်းၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ လုၵ်ႈဢွၼ်ႇဢၼ်တေၵိူတ်ႇဢွၵ်ႇမႃးမိူဝ်ႈလဵဝ်ၼႆႉ ပႂ်ႉမႃးၶၢဝ်းတၢင်းလၢႆပၢၵ်ႇပီ လၢႆႁဵင်ပီ တႃႇတေလႆႈမႃးပဵၼ်ၵူၼ်း တႃႇတေလႆႈမႃးပဵၼ်လုၵ်ႈႁဝ်းၼၼ်ႉၼႆ မၼ်းဢမ်ႇတေႃႇတေႃႇ မၼ်းဢမ်ႇငၢႆႈငၢႆႈ။ ၵမ်းၼႆႉ ဢၼ်တီႈပဵၼ်သၢႆၸႂ် ဢၼ်တီႈႁဝ်းႁၵ်ႉလိူဝ်ပိူၼ်ႈၼၼ်ႉၼႆ ယႃႇပေႁႂ်ႈမၼ်းမီးလွင်ႈယႃႈမဝ်းၵမ်ၼၼ်ႉ မႃးၵဵဝ်ႇၶွင်ႈၸွမ်းၼႂ်းၼႃႈႁိူၼ်းႁဝ်းၶႃႈၼၼ်ႉသေၵမ်းၼႆ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ယွၼ်းသူးလႄႈ ၽၢၵ်ႇထိုင်ပီႈၼွင်ႉၶဝ် ႁႂ်ႈလွတ်ႈၽေးယႃႈမဝ်းၵမ်ၼၼ်ႉ ၵူႈလွင်ႈလွင်ႈသေၵမ်းၼႆၶႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။